ထွမ်ႇလီလီၶႃႈ ဢမ်ႇႁူႉ ငိုၼ်းၺႃးလုတ်ႇမူတ်းပၼ်းၶျီးၼႆၶႃႈၼေႃႈ။ ၼၼ်ႉမၢႆထိုင်ဝႃႈ ၵူၼ်းတီႈဢၼ်ၵႆႉသိုဝ်ႉၶွင်ၼႂ်းဢွၼ်ႊလၢႆႊၼေႃႈ သတိလီလီၶႃႈၼေႃႈ။ ၵူၼ်းတီႈသိုဝ်ႉၶွင်ၼႂ်းဢွၼ်ႊလၢႆႊယဝ်ႉၵေႃႈ မၢင်ပွၵ်ႈႁဝ်းလိုမ်းၵႂႃႇယဝ်ႉ ႁဝ်းသင်ႇလၢႆလၢႆ ႁဝ်းဢမ်ႇတၼ်းႁူႉၼၼ်ႉၶႃႈၼႃႇၼေႃႈ။ မၢင်ပွၵ်ႈမၼ်းတေမီးၵူၼ်းသူင်ႇမဵဝ်းၼႆႉမႃးၶႃႈၼေႃႈ။ မၼ်းပဵၼ်သၢႆၶျၢတ်ႉထူဝ်းရသပ်း သၢႆၶျၢတ်ႉၾႆးၼႂ်းၾူၼ်းထူဝ်းရသပ်းၼေႃႈ။ ပေႃးဝႃႈပိူၼ်ႈသူင်ႇမႃးပၼ်ႁဝ်း ယႃႇပေဢဝ်လႃးလႃးၶႃႈၼေႃႈ၊ ယႃႇပေဢဝ်လႃးလႃး။ မၢင်ပွၵ်ႈ မၢင်ၵေႃႉ မၼ်းတေမွၵ်ႇဝႃႈ ထႅမ်ၾရီးဝႃႈၼႆ သူင်ႇမႃးပၼ်ႁဝ်း။ ဢမ်ႇၼၼ်လႄႈၵေႃႈ ၼွင်ႉၶဝ်ၵႂႃႇၸွမ်းတႃႈၸွမ်းတၢင်း ၵႂႃႇႁၼ်သႂ်ႇလႄႈသင် ပဵၼ်သၢႆ ပိူၼ်ႈသဵပ်ႇထူဝ်းရသပ်း သၢႆၶျၢတ်ႉမၼ်း ပိူၼ်ႈဢဝ်တူၵ်းပႅတ်ႈလႄႈ ၵဝ်တေဢဝ်မႃးသႂ်ႇၶွင်ၵဝ် ယႃႇပေႁဵတ်း ယႃႇပေဢဝ်မႃးလႃးလႃးၼေႃႈ၊ ယႃႇပေဢဝ်မႃးၸႂ်ႉလႃးလႃး။ ၵွပ်ႈၼၼ်လႄႈ ဢၢႆႈတူဝ်ၶျၢတ်ႉၾႆးၼႆႉၶႃႈ တူဝ်သၢင်ႈၾူၼ်းၼႂ်းထူဝ်းရသပ်းၼႆႉ ၼွင်ႉၶဝ်ၸွင်ႇႁၼ်တီႈၼႂ်းဢၼ်ၼႆႉၶႃႈ တီႈၼႂ်းၶျိပ်ႉ မၼ်းတေမီးၶျိပ်ႉတူဝ်ၼႆႉဝႆႉ။ ပေႃးဝႃႈႁဝ်းဢဝ်မႃးသၢင်ႈၼေႃႈ ပေႃးႁဝ်းဢဝ်မႃးသဵပ်ႇသႂ်ႇထူဝ်းရသပ်းႁဝ်း မိူဝ်ႈႁဝ်းတိုၵ်ႉသဵပ်ႇၾူၼ်းၼၼ်ႉၶႃႈ မၼ်းတေႁႅၵ်ႉထူဝ်းရသပ်းၼွင်ႉၶဝ်လႆႈၶႃႈ။ မၼ်းတေႁႅၵ်ႉ မၢႆထိုင်ဝႃႈ မၼ်းတေၶဝ်ႈမႃးၸတ်းၵၢၼ်ၼႂ်းထူဝ်းရသပ်းၼွင်ႉလႆႈသဵင်ႈမူတ်းၶႃႈ။ ယဝ်ႉၵေႃႈ မၼ်းတေတွင်းဝႆႉဢၼ် ရႁတ်ႉၼွင်ႉပဵၼ်ဢၼ်လႂ် မၢႆလပ်ႉၼွင်ႉပဵၼ်ဢၼ်လႂ်ၼႆ မၼ်းတေတွင်းဝႆႉသဵင်ႈမူတ်း။ ၵွပ်ႈၼၼ်လႄႈ ဢၼ်ၼႆႉသတိဝႆႉလီလီ ၽႂ်လႂ်ၵႆႉသိုဝ်ႉၶွင်ဢွၼ်ႊလၢႆႊၼေႃႈ။ သိုဝ်ႉၶွင်ဢွၼ်ႊလၢႆႊ မၢင်ပွၵ်ႈႁဝ်းလိုမ်းၼၼ်ႉဝႃႈ ႁဝ်းသင်ႇႁၢင်ႈလၢႆလၢႆ ႁဝ်းလိုမ်းၼၼ်ႉၼႃႇ မၢင်ၵေႃႉမၼ်းတေမွၵ်ႇမႃးဝႃႈ ဢၼ်ၼႆႉပဵၼ်ၶွင်ထႅမ် သိုဝ်ႉမႃး သူင်ႇမႃးပၼ်ႁဝ်းႁႂ်ႈၼႆ။ ၵွပ်ႈၼၼ်လႄႈ ပေႃးဝႃႈႁဝ်းႁၼ်သၢႆၶျၢတ်ႉထူဝ်းရသပ်းၵေႃႈလႆႈၵေႃႈယဝ်ႉၶႃႈ သၢႆသၢင်ႈၾူၼ်းၾႆးၵေႃႈလႆႈၵေႃႈယဝ်ႉ ပေႃးႁဝ်းႁၼ်တၢင်ႇတီႈတၢင်ႇတၢင်းလႄႈသင် ႁဝ်းၵဵပ်းလႆႈလႄႈသင် ယႃႇပေဢဝ်မႃး ယႃႇပေၵဵပ်းမႃးၸႂ်ႉၵၢၼ်ၼေႃႈ။ ဢမ်ႇၼၼ်လႄႈၵေႃႈ ပိူၼ်ႈပၼ်ႁဝ်းၵေႃႈယဝ်ႉ ယႃႇပေဢဝ်ၶႃႈ။ ပိူၼ်ႈသူင်ႇမႃးၼႂ်းဢွၼ်ႊလၢႆႊ ဝႃႈႁဝ်း ပိူၼ်ႈႁွင်ႉဝႃႈႁိုဝ် ပိူၼ်ႈသူင်ႇမႃးၵေႃႈယဝ်ႉၶႃႈ ဝႃႈသူင်ႇၽိတ်းတီႈလႂ်ၵေႃႈယဝ်ႉ ယႃႇပေဢဝ်မႃးၸႂ်ႉလႃးလႃး။ ၵွပ်ႈၼၼ်လႄႈ ဢၼ်ၼႆႉသတိဝႆႉလီလီၶႃႈၼေႃႈ။ ပေႃးဝႃႈမၼ်းဢဝ်မႃးၸႂ်ႉၵၢၼ်ယဝ်ႉၼႆ မၼ်းတေၺႃးလုတ်ႇၶေႃႈမုၼ်းၶဝ်ႈၵႂႃႇၼႂ်းၼၼ်ႉၶႃႈ ၼႂ်းၶိူင်ႈပိူၼ်ႈၼေႃႈ ယဝ်ႉပိူၼ်ႈတေႁႅၵ်ႉဢဝ်ငိုၼ်းၼႂ်းပၼ်းၶျီးၼွင်ႉၶဝ်လႆႈၼႃႇ။ ၵွပ်ႈၼၼ်လႄႈ ဢၼ်ၼႆႉပဵၼ်ၵၢၼ်ပၼ်သတိၵၼ်ၶႃႈၼေႃႈ။ ၵမ်ႈၽွင်ႈႁူႉ ၵမ်ႈၽွင်ႈတေဢမ်ႇႁူႉၶႃႈၼေႃႈ။ ဢၼ်ၼႆႉပၼ်သတိၵၼ်ဝႆႉလီလီၶႃႈၼေႃႈ။ ဢေႃႈၶႃႈ ၼွင်ႉၶဝ်တူၺ်းၼႂ်းၶလိပ်ႉၼႆႉၶႃႈ မၼ်းတေမိူၼ်ၸိူင်ႉၵေႃႉၼႆႉ မၼ်းတေဢဝ်မႃးၵေႃႈ မၼ်းၺႃးဝႃႈ ပိူၼ်ႈသူင်ႇမႃးပၼ်မၼ်းဝႃႈ ပိူၼ်ႈသူင်ႇမႃးၼႆၵေႃႈ ၵမ်းၼႆႉမၼ်းၵေႃႈဝႃႈပႅၵ်ႇပႅၵ်ႇၼၼ်ႉၼႃႇၼေႃႈ။ မၼ်းၵေႃႈထၢင်ႇဝႃႈ ႁဵတ်းသင်မၼ်းပႅၵ်ႇပိူင်ႈဝႆႉႁဵတ်းၼႆ မၼ်းမႃးယႃႉတူၺ်းၶဝ်ဝႃႈ မၼ်းမႃးယႃႉတူၺ်းတီႈႁူဝ် တီႈသဵပ်ႇၶဝ်ႈၵၢင်ၵေႃႈ မၼ်းႁၼ်သဵင်မိူၼ်ၸိူင်ႉၼႂ်းၶႅဝ်းႁၢင်ႈၼေႃႈ ၶဝ်ႁၼ်ၼႆႉ ၼႆႉၸဝ်ႈႁၼ်ၼႆႉ မၼ်းတေမီးၶျိပ်ႉဝႆႉၶႃႈ။ တီႈတႄႉတႄႉ သၢႆၶျၢတ်ႉၾူၼ်းၼႆႉ မၼ်းပဵၼ်ၸိူင်ႉၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ တူဝ်ၼႆႉမၼ်းတေပဵၼ်မိူၼ်ၸိူင်ႉဝႃႈ တူဝ်ပိုတ်ႇလုတ်ႇၶေႃႈမုၼ်းၼႂ်းၾူၼ်းၼွင်ႉၶဝ်ၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ပၼ်သတိၵၼ်ဝႆႉလီလီၶႃႈၼေႃႈ။ ဢေႃႈၶႃႈ။